မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၼႂ်းဝၼ်းထီႉ 10 လိူၼ်ဢေႃးၵၢတ်ႉၼႆႉ တီႈၼႂ်းၸႄႈဝဵင်းသီႇပေႃႉ ၵူတ်ႇထတ်းထူပ်းႁၼ် ၵူၼ်းၸပ်းတၢင်းပဵၼ်ၶူဝ်ႊဝိတ်ႉ 12 ၵေႃႉ။ ယွၼ်ႉၼၼ် ယၢမ်းလဵဝ် ၼႂ်းၸႄႈဝဵင်းသီႇပေႃႉၼႆႉ ၵူၼ်းၸပ်းတၢင်းပဵၼ်တင်းမူတ်း မီး 600 ပၢႆယဝ်ႉၼႆၶႃႈ။ ၸႂ်ႈဢေႃႈ မိူဝ်ႈဝႃးၼႆႉ ထူပ်းႁၼ်ထႅင်ႈ 12 ၵေႃႉၶႃႈ။ ၵူၼ်းဢၼ်ၶိုၼ်ႈႁူင်းယႃမိူဝ်ႈလဵဝ်တႄႉ လမ်းလမ်းတူၺ်းၼႆႉ တေမီးယူႇမွၵ်ႈ 180 ပၢႆ ၸိူဝ်းၼႆႉယဝ်ႉဢေႃႈ။ ပေႃးပႃးၵူၼ်းဢၼ်လူင်းႁူင်းယႃလႄႈ ၵူၼ်းဢၼ်တၢႆၵႂႃႇ ၸိူဝ်းၼႆႉၼႆ တင်းမူတ်းတေမီးယူႇမွၵ်ႈ 600 ပၢႆယဝ်ႉၶႃႈ။ ၵူၼ်းဢၼ်တၢႆၼၼ်ႉတႄႉ တေမီးမွၵ်ႈ 45 ၵေႃႉယဝ်ႉၶႃႈဢေႃႈ။ ၾၢႆႇၸွႆႈထႅမ် ၸုမ်းပရႁိတၶဝ်လၢတ်ႈဝႃႈ မိူဝ်ႈပႆႇပဵၼ်ၼႃႇ ၽွင်းပႆႇလႆႈၸႂ်ႉၶိူင်ႈထူၺ်ႈၸႂ် ဢွၵ်ႉသီႇၸဵၼ်ႇၼၼ်ႉ ထုၵ်ႇလီဢွၼ်ၵၼ်ၵႂႃႇယုတ်းယႃ။ ပေႃးထိုင်ၶၵ်ႉတေလႆႈၸႂ်ႉၶိူင်ႈၸွႆႈဢွၵ်ႉသီႇၸဵၼ်ႇသေ ၸင်ႇမႃးယုတ်းယႃတႄႉ ၵူဝ်ယုတ်းယႃတူၵ်းလိုၼ်းၼႆၶႃႈ။ ဢေႃႈၶႃႈ မိူဝ်ႈလဵဝ် ဢၼ်ယုတ်းယႃတီႈႁိူၼ်းႁင်းၵူၺ်းၼၼ်ႉ ဢမ်ႇလီႁဵတ်းသေဢိတ်းၶႃႈ။ ယွၼ်ႉသင်ၼႆ သင်ဝႃႈႁၵ်ႉတူဝ်ၸႂ်ၸဝ်ႈၵဝ်ႇၵေႃႈ ဢမ်ႇၵိုင်ႇလီယုတ်းယႃႁင်းၵူၺ်း။ တၢင်းပဵၼ်ၼႆႉ ဢမ်ႇၸႂ်ႈမဵဝ်းလီဢၢႆၶႃႈ၊ ပိူၼ်ႈၵေႃႈပဵၼ်ၵၼ်တင်းၵမ်ႇၽႃႇ။ ၵွပ်ႈၼၼ်လႄႈ ၶတ်းၸႂ်ႁူမ်ႈမိုဝ်းတင်းၾၢႆႇပၢႆးယူႇလီၶဝ်သေ ယုတ်းယႃသေၵမ်းၼႆၶႃႈဢေႃႈ။ တီႈႁူင်းယႃသီႇပေႃႉၵေႃႈ ႁဝ်းၶႃႈၸွႆႈထႅမ်ပၼ်ပႃးၾၢႆႇဢွၵ်ႉသီႇၸဵၼ်ႇယူႇၶႃႈ။ ယဝ်ႉၵေႃႈ ၵူၼ်းပဵၼ်ၸိူဝ်းဢၼ်ယၢပ်ႇၸႂ်လွင်ႈၶဝ်ႈၼမ်ႉတၢင်းၵိၼ်ၵေႃႈ ႁဝ်းၶႃႈၸုမ်းပရႁိတ ၸွႆႈထႅမ်ပၼ်ယူႇၶႃႈ။ ၵဵဝ်ႇၵပ်းလွင်ႈဢီႈယႃ ဢၼ်တေလႆႈၵိၼ်လႆႈၸႂ်ႉၸိူဝ်းၼႆႉၵေႃႈ ႁဝ်းၶႃႈၸွႆႈထႅမ်ပၼ်ယူႇ။ ၵွပ်ႈၼၼ်လႄႈ သင်ဝႃႈႁၵ်ႉသၢႆၸႂ်ၸဝ်ႈၵဝ်ႇၸိုင် ၶတ်းၸႂ်မႃးႁပ်ႉလွင်ႈယုတ်းယႃသေၵမ်းၼႆ ၶႂ်ႈသင်ႇၸိူင်ႉၼႆၶႃႈဢေႃႈ။ ယူႇတီႈၵူၼ်းၼႂ်းပိုၼ်ႉတီႈၶဝ်တႄႉ ၽွင်းတၢင်းပဵၼ်ၶူဝ်ႊဝိတ်ႉ ၽႄႈလၢမ်းႁွပ်ႈသၢမ်ၼႆႉ ဢမ်ႇႁတ်းဢွၵ်ႇႁိူၼ်း ဢမ်ႇႁတ်းၵႂႃႇတၢင်းလႂ်။ လွင်ႈၵိၼ်ယမ်ႉၵေႃႈ ၵိၼ်ၽၵ်းယွတ်ႈၼၢင်းၶဵဝ် ဢၼ်ၽုၵ်ႇဝႆႉၼႂ်းသူၼ်ၵူၺ်း ယင်းဢမ်ႇႁတ်းဢွၵ်ႇၵႂႃႇသိုဝ်ႉသင်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။